မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်း သႅင်မိူင်းလီ တေလႆႈတွပ်ႇၶေႃႈၵႂၢမ်း ဢၼ်ပေႃႈမႄႈပီႈၼွင်ႉထၢမ်မႃး တူဝ်ၼပ်ႉ 38 ၼႃႇ၊ တူဝ်ၼပ်ႉ 38 လႄႈ တူဝ်ၼပ်ႉ 58။ ၶႃႈတေတွပ်ႇ ၵႂၢမ်းတွပ်ႇ ၶေႃႈတွပ်ႇ ဢၼ်ပေႃႈမႄႈပီႈၼွင်ႉထၢမ်မႃး ဝႃႈ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈ 38 ပွင်ႇဝႃႈၸိူင်ႉႁိုဝ်၊ ယဝ်ႉၵေႃႈ 57 75 ပွင်ႇဝႃႈၸိူင်ႉႁိုဝ်၊ 38 83 ပွင်ႇဝႃႈၸိူင်ႉႁိုဝ်။ ပေႃးတူဝ်ၼပ်ႉသွင်တူဝ်ၼႆႉ ၸွင်ႇၶႃႈတေၸႂ်ႉလႆႈ ၼႃႇ၊ ၸွင်ႇၶႃႈတေၸႂ်ႉလႆႈၼႆ တေဝႃႈ ၶႃႈသႅင်မိူင်းလီ တေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၸႂ်ႉလႆႈႁႃႉ ဢမ်ႇၸႂ်ႉလႆႈ ၶႃႈၵေႃႈဢမ်ႇၼႄႉၼမ်း ၼႃႇ။ ၸႂ်ႉလႆႈႁႃႉ ဢမ်ႇၸႂ်ႉလႆႈ ၶႃႈဢမ်ႇၼႄႉၼမ်း။ ၵူၺ်းၵႃႈ ၶႃႈႁဝ်းမီးၼႃႈတီႈပုၼ်ႈၽွၼ်း တေလၢတ်ႈၼႄတီႈပွင်ႇမၼ်းၵူၺ်း၊ လၢတ်ႈၼႄတီႈပွင်ႇမၼ်းဝႃႈ ပေႃးၸႂ်ႉၵေႃႈပဵၼ်ၸိူင်ႉၼႆ ဝႃႈၸိူင်ႉၼႆၶႃႈၼေႃႈ။ ပေႃးၸႂ်ႉၵေႃႈပဵၼ်ၸိူင်ႉၼႆၼႆ မၼ်းတေပဵၼ်ၸွမ်းၼင်ႇႁႅင်းထၢတ်ႈတူဝ်ၼပ်ႉၼၼ်ႉ။ ၵူၺ်းၵႃႈ ပေႃးမႅၼ်ႈဢၵျိူၵ်ႈႁဝ်း ပေႃးမႅၼ်ႈတၢင်းလူဝ်ႇႁဝ်းၵေႃႈ ႁဝ်းၵေႃႈၸႂ်ႉ၊ ပေႃးမၼ်းဢမ်ႇမႅၼ်ႈတၢင်းလူဝ်ႇႁဝ်း ပေႃးမႅၼ်ႈတီႈႁဝ်းဢမ်ႇၵျိူၵ်ႈ ႁဝ်းၵေႃႈယႃႇပေၸႂ်ႉ။ မၼ်းယူႇတီႈတူဝ်ႁဝ်းၵျိူၵ်ႈႁႃႉဢမ်ႇၵျိူၵ်ႈ ၼႃႇ။ ၸွင်ႇတူဝ်ႁဝ်းၵျိူၵ်ႈ၊ ပေႃးတူဝ်ၸဝ်ႈၵဝ်ႇၵျိူၵ်ႈ ၵေႃႈလိူၵ်ႈၸႂ်ႉ၊ ပေႃးတူဝ်ၸဝ်ႈၵဝ်ႇဢမ်ႇၵျိူၵ်ႈ ၵေႃႈလိူၵ်ႈဝႄႈ၊ မီးသွင်မဵဝ်းၵူၺ်း။ တူဝ်ၼပ်ႉ 38 ဢွၼ်တၢင်းၶႃႈ၊ တူဝ်ၼပ်ႉ 38 ဢမ်ႇၼၼ် တူဝ်ၼပ်ႉ 83။ တူဝ်ၼပ်ႉ 38 တူဝ်ၼပ်ႉ 83 ၼႆႉ တေလႆႈမီးပႃး ၼႂ်း 10 တူဝ် ၼႂ်းမၢႆၽူင်းႁဝ်း 11 တူဝ် ၼႃႇ။ ပေႃးပဵၼ်မိူင်းတႆးၼႆႉ မီး 11 တူဝ်၊ ပေႃးပဵၼ်မိူင်းထႆးသမ်ႉ မီး 10 တူဝ်။ ၼႂ်းသွင်မိူင်းၼႆႉ မီး 10 တူဝ် ၼႂ်းမိူင်းထႆး၊ မီး 11 တူဝ် ၼႂ်းမိူင်းတႆး။ ပေႃးဝႃႈ ၸႂ်ႉမၢႆၽူင်း ၸႂ်ႉမၢႆၸၢၵ်ႈလၢတ်ႈ ပႃး 38 ပေႃးၼႆ လူဝ်ႇလႆႈပႃး တူဝ်မီးပၺ်ႇၺႃႇ တူဝ်မီးသတိ။ တူဝ်မီးပၺ်ႇၺႃႇ တူဝ်မီးသတိၼၼ်ႉ တူဝ် 15 51၊ တူဝ် 54 တူဝ် 45၊ တူဝ် 95 တူဝ် 59 လူဝ်ႇလႆႈပႃးၸိူင်ႉၼႆၶႃႈ။ ပေႃးပႃးၸိူင်ႉၼႆၸိုင် မၼ်းပွင်ႇဝႃႈ တူဝ်သတိ ဝီႇရိယၼၼ်ႉ ၵိုၵ်းဝႆႉၸွမ်းၼႂ်းမၢႆၽူင်းႁဝ်း။ ပေႃးႁဝ်းတေၸႂ်ႉတူဝ်ၼပ်ႉ 38 လႄႈ 83 ၼႆႉ ၽွၼ်းလီမၼ်း ၽွၼ်းလီမၼ်း ပဵၼ်ၵူၼ်းႁႅင်းယႂ်ႇ ပဵၼ်ၵူၼ်းႁႅင်းယႂ်ႇၵၼ်တေႃႈၶႃႈ။ ပဵၼ်ၵူၼ်းတူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်၊ ပဵၼ်ၵူၼ်းၸႂ်ဝႆး ၸႂ်လႅတ်း ၸႂ်သႅဝ်း၊ ပဵၼ်ၵူၼ်းဢၼ်မီးႁႅင်းတူဝ် ႁႅင်းၸႂ်ၵႅၼ်ႇၶႅင် လႄႈ လႅတ်းဝႆး။ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်း တိုၵ်ႉသွၼ်ပိင်ႇၺႃႇ တိုၵ်ႉၶိုၼ်ႈႁူင်းႁဵၼ်း တိုၵ်ႉႁဵၼ်းပိင်ႇၺႃႇ ပေႃးၼႆၸိုင် လွင်ႈပိတ်ႉပူဝ်ႇလုင်း လဵၼ်ႈၶူၼ်ၵႆႇ လဵၼ်ႈႁႅင်းၵူႈမဵဝ်း ပဵၼ်ၵူၼ်းဢၼ်မီးထၢတ်ႈၸႂ်ၵႅၼ်ႇၶႅင်။ ယဝ်ႉၵေႃႈ ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်သေဢမ်ႇၵႃး လွင်ႈပၢႆးၼပ်ႉ လွင်ႈတိင်ႇၶျႃႇ ပၢႆးၼပ်ႉ လွင်ႈမေႃၼပ်ႉမေႃတွၵ်ႇ လွင်ႈၽၢႆႇၼပ်ႉၽၢႆႇတွၵ်ႇၼႆႉ မၼ်းၸဝ်ႈပၼ်ၽွၼ်းလီတႄႉတႄႉ လႅတ်းတႄႉတႄႉ။ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း မိူၼ်ၵၼ်ၶႃႈ။ ပေႃးပဵၼ်ၵူၼ်းလူင်ၸႂ်ႉ ပေႃးပဵၼ်ၵူၼ်းလူင်ၸႂ်ႉ ပေႃးပဵၼ်ၵူၼ်းထဝ်ႈၸႂ်ႉၼႆၵေႃႈ တေပဵၼ်ၵူၼ်းႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် ၵႆႉဢွၵ်ႇဢဵၼ်ဢွၵ်ႇႁႅင်း ဢွၵ်ႇႁိူဝ်ႇဢွၵ်ႇႁႅင်း လဵၼ်ႈႁႅင်းၵူႈမဵဝ်းမဵဝ်း ၸိူင်ႉၼႆၶႃႈ။ ပၢႆးဝူၼ်ႉၵေႃႈလႅတ်း တၢင်းႁဵတ်းၵေႃႈလႅတ်း တိၼ်မိုဝ်းၵေႃႈလႅတ်း ပဵၼ်ၵူၼ်းဝႆးၼႃႇ။ ပေႃးၸႂ်ႉမႅၼ်ႈ ၼႂ်း ၵူၼ်းလုၼ်ႈၵၢင်ၵၢင် ၼႃႇ ၵူၼ်းၵၢင် ၵူၼ်း ၵၼ်ႇတေႃးၶႃႈ ၵူၼ်းဢၼ်လုၼ်ႈပၢၼ်ၵၢင်ၼႆႉ ပေႃးပဵၼ်ၵူၼ်းပၢၼ်ၵၢင် ပေႃးပဵၼ်ၵူၼ်းပၢၼ်ၵၢင် ၵၢင်ၵၢင်ၵူၼ်းၼႆႉတႄႉ တေပဵၼ်ၵူၼ်းဢၼ်ၸႂ်ဝႆး ၼႃႇ ၸၢင်ႈၶၢတ်ႇသတိ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီးတူဝ်ပၼ်သတိ တူဝ်ၸွႆႈသတိ ၸွမ်းၵမ်းလဵဝ်။ ပေႃးဝႃႈ တူဝ်ပၼ်သတိ တူဝ်ဢၼ်မီးသတိၼၼ်ႉ သတိပၺ်ႇၺႃႇၼၼ်ႉ တေမႃးပဵၼ်တူဝ်ၸွႆႈႁႂ်ႈ သၢမ်ပႅတ်ႇၼၼ်ႉ လွပ်ႈၶွပ်ႈလီ တေဢမ်ႇလႆႈပဵၼ်ၵူၼ်းၶၢတ်ႇသတိ။ တူဝ်မီးသတိၵေႃႈ တူဝ် 1551၊ 4554၊ 145154၊ 9559 ၼၼ်ႉမႃးပဵၼ် ႁဵတ်းႁႂ်ႈ ၸႂ်ႁႄႉၵေႃႈ တေႃးသဢမ်ႇယႂ်ႇ ၸႂ်ဢမ်ႇၵျၢမ်း ယဝ်ႉၵေႃႈ မီးသတိဝီႇရိယ မီးသတိပၺ်ႇၺႃႇၸွမ်း သၢမ်ပႅတ်ႇ ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်း 7557၊ 7557 ၸမ်ႉ ၽွၼ်းလီမၼ်း ပေႃးပဵၼ်ၵူၼ်းၶၢၼ်ႉလၢတ်ႈ ၶၢၼ်ႉဢုပ်ႇ ၶၢၼ်ႉလၢတ်ႈၵႂၢမ်း ဢမ်ႇသူႈလၢတ်ႈတေႃႇၽႂ် ဢမ်ႇဢုပ်ႇၽႂ် ဢမ်ႇလၢတ်ႈတေႃႇၽႂ် ႁဵတ်းၵၢၼ်ယူႇႁင်းၵူၺ်း လဵၼ်ႈတၢင်းလဵၼ်ႈယူႇႁင်းၵူၺ်း ယူႇႁင်းၵူၺ်း ဢမ်ႇသူႈလၢတ်ႈတေႃႇၽႂ် ဢမ်ႇသူႈဢုပ်ႇၽႂ် ပဵၼ်ၵူၼ်းဢမ်ႇလၢတ်ႈ ဢမ်ႇၸႃ ဢမ်ႇသူပ်း ဢမ်ႇသဵင် ပဵၼ်ၵူၼ်းဢၼ် ယူႇၵေႃႉလဵဝ် လဵၼ်ႈၵေႃႉလဵဝ် ၸိူဝ်းၼၼ်ႉ။ ပေႃးၸိူဝ်းၼၼ် ဢဝ်တူဝ်ၼပ်ႉ 7557 သႂ်ႇပၼ် ၽွၼ်းလီမၼ်းတေပၼ် ႁႂ်ႈပဵၼ်ၵူၼ်းၵႆႉလၢတ်ႈ ၵႆႉဢုပ်ႇ ၵႆႉလၢတ်ႈ လၢတ်ႈလႅတ်း ၵပ်းသိုပ်ႇလႅတ်း ၵၼ်ႇတေႃးၶႃႈ လၢတ်ႈၵေႃႈလႅတ်း ၵပ်းသိုပ်ႇၵေႃႈလႅတ်း ဢုပ်ႇၵေႃႈလႅတ်း ဝူၼ်ႉၵေႃႈလႅတ်း လၢတ်ႈၵေႃႈလႅတ်းမႃး ၵႆႉဢုပ်ႇ ၵႆႉလၢတ်ႈမႃး ၶိုၵ်ႉၶိုၵ်ႉယႂ်ႇယႂ်ႇၵမ်းလဵဝ်။ ဢၼ်ၼႆႉပဵၼ် 7557။ ၵူၺ်းၵႃႈ ပေႃးပဵၼ်ၵူၼ်းဢၼ်လၢတ်ႈ မိူၼ်ၸိူင်ႉၼူၵ်ႉၸွၵ်ႇ သမ်ႉပေႃးဢမ်ႇယဵၼ်ႁေပွၵ်ႈၼၼ်ႉတႄႉ ဢမ်ႇမႅၼ်ႈ။ ပေႃးဝႃႈမၼ်းတေႁဵတ်းႁႂ်ႈ လၢတ်ႈၼမ်ပူၼ်ႉၼႃႇဢလႃး ပေႃးလၢတ်ႈၼမ်ၵေႃႈ ၵူၼ်းထွမ်ႇမၼ်း မၢင်ၵေႃႉၶဝ် ဢမ်ႇႁပ်ႉလႆႈ ၸိူင်ႉၼႆ။ တေပဵၼ်ၵူၼ်းဢၼ်ထဵင်ၸႃး ထဵင်ႁၢႆႉ ၸိူင်ႉၼၼ်။ ပေႃးဝႃႈပဵၼ်ၵူၼ်းၵႆႉလၢတ်ႈၵႆႉၸႃယူႇတႄႉ ၵူၺ်းၵႃႈ ပေႃးပဵၼ်ၵူၼ်းဢၼ် ၶၢၼ်ႉလၢတ်ႈၵႂၢမ်း ၶၢၼ်ႉဢုပ်ႇၶၢၼ်ႉလၢတ်ႈတႄႉ ဢဝ်သႂ်ႇပၼ်ၶႃႈ လီဢေႃႈ။ ႁဵတ်းႁႂ်ႈၵႆႉလၢတ်ႈ ၵႆႉဢုပ်ႇမႃးၵမ်းလဵဝ် မေႃလၢတ်ႈမေႃဢုပ်ႇ လႅတ်းသႅဝ်းမႃးၵမ်းလဵဝ် ၼႃႇ။ မၼ်းမီးတင်းဢၼ်လီလႄႈ မၼ်းမီးတင်းဢၼ်ဢမ်ႇလီ ပဵၼ်ၸိူင်ႉၼႆၶႃႈ ၼႃႇ။ ပေႃးပဵၼ်ၵူၼ်း ဢမ်ႇမေႃတွပ်ႇ ဢမ်ႇမေႃထဵင် ဢမ်ႇတၵ်ႉသဵင်ၵေႃႈ မၼ်းတေပဵၼ်ၵူၼ်းဢၼ်တၵ်ႉသဵင်မႃး မေႃတွပ်ႇမေႃထဵင်မႃး။ ထဵင်ဢဝ်မၼ်း ထဵင်ၵေႃႈ မၼ်းတေထဵင်လွင်ႈၸွမ်းတြႃးမၢၼ်ႇမႅၼ်ႈလႄႈ ၸိုဝ်ႈၸႂ်ႈထုၵ်ႇမႅၼ်ႈ ဢၼ်ထုၵ်ႇမႅၼ်ႈၵူၺ်းၼႃႇ။ မၼ်းတေႁဵတ်းႁႂ်ႈ လွင်ႈတႅပ်းတတ်း လွင်ႈထုၵ်ႇမႅၼ်ႈ လွင်ႈဢုပ်ႇလၢတ်ႈ လွင်ႈထုၵ်ႇမႅၼ်ႈ လွင်ႈဢုပ်ႇလွင်ႈၸႃ ဢၼ်ထုၵ်ႇမႅၼ်ႈၼၼ်ႉ မၼ်းတေလႅင်းၸႂ်မႃးႁေ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇမႃး။ ၼႆႉၵေႃႈ ဢၵျူဝ်းၵႂႃႇၸိူင်ႉၼႆၶႃႈၼေႃႈ။ ပေႃးၵူၼ်းဢၼ်လၢတ်ႈလႅတ်း လၢတ်ႈလႅတ်းၼႃႇ လၢတ်ႈဢုတႃႇသေႇ ဢမ်ႇၵိုတ်းဢမ်ႇလိုဝ်ႈ သူပ်းဢမ်ႇဝၢင်းၵၢင်းဢမ်ႇလိုဝ်ႈၼၼ်ႉတႄႉ မၼ်းတေၼမ်ပူၼ်ႉပႅတ်ႈ တၢင်းလၢတ်ႈမၼ်းတေၼမ်ပူၼ်ႉပႅတ်ႈ။ ၵူၺ်းၵႃႈ ပေႃးၵူၼ်းဢၼ်ၵႂႃႇႁၼ်ၽႂ်တီႈ ၵူၼ်းၸိူဝ်းဢၼ် တၢင်းလၢတ်ႈၵႄႇ ဢမ်ႇသူပ်းဢမ်ႇသဵင် ဢမ်ႇလၢတ်ႈသူပ်း ဢမ်ႇလၢတ်ႈၵႂၢမ်းသင် ယူႇ တင်းဝၼ်းတင်းႁိုင် ဢမ်ႇလၢတ်ႈတေႃႇၽႂ်ၸိူဝ်းၼၼ်ႉတႄႉ ဢဝ်ၵႂႃႇသႂ်ႇပၼ် ႁဵတ်းႁႂ်ႈ ပေႃးမၼ်းၸႂ်ႉမၢႆၽူင်းတူဝ်ၼႆႉ တူဝ်ၼပ်ႉ 7557 ၼႆႉ တေပဵၼ်ၵူၼ်း မေႃဢုပ်ႇမေႃလၢတ်ႈမႃး ၵပ်းသိုပ်ႇပိူၼ်ႈမႃး လွင်ႈဢုပ်ႇလွင်ႈလၢတ်ႈမၼ်းတေဢွၵ်ႇ ၶိုၵ်ႉၶိုၵ်ႉယႂ်ႇယႂ်ႇမႃး ၶႅမ်ႉလႅပ်ႈမႃး လီတွၼ်းလိူဝ်ၵဝ်ႇမႃး သေၼႆၶႃႈ။ ၼႆႉပဵၼ်ၽွၼ်းလီ တူဝ်ၼပ်ႉ 57 ဢမ်ႇၼၼ်ၵေႃႈ 75။ တူဝ်ၼပ်ႉတူဝ်လႂ်ၵေႃႈယဝ်ႉ ပေႃးမၼ်းၸပ်းၵၼ်ၼႆ ၽွၼ်းလီမၼ်းမိူၼ်ၵၼ်ၶႃႈ။ 1221 ၵေႃႈမိူၼ်ၵၼ်ဢႃႈ 8 မၼ်း 1221 ပိူၼ်ႈႁၵ်ႉ 1331 ၵေႃႈမိူၼ်ၵၼ်ဢႃႈ 1881 ၵေႃႈမိူၼ်ၵၼ် 2772 37736776 ဢၼ်ဝႃႈမႃးၼႆႉ ၶႂ်ႈယူႇတၢင်းၼႃႈ ႁိုဝ် ယူႇတၢင်းလင် ပေႃးဝႃႈမၼ်းၸပ်းၵၼ်ပႃးၼႆ ၽွၼ်းလီမၼ်းၵေႃႈမိူၼ်ၵၼ်။ ၽွၼ်းလီမၼ်းႁိုဝ် ၽွၼ်းႁၢႆႉမၼ်းႁိုဝ် ဢၵျူဝ်းမၼ်းႁိုဝ် ဢပျၢတ်ႈမၼ်းႁိုဝ်ၼႆႉ သွင်တူဝ်ၼႆႉ ပေႃးၸပ်းၵၼ် ႁေႃးမႃးမိူၼ်ၵၼ်ၵူၺ်းၶႃႈ။ ၽႂ်လႂ်မႃးတၢင်းၼႃႈ ၽႂ်လႂ်မႃးတၢင်းလင် ပိူင်ႈၵၼ်ဢိတ်းဢွၼ်ႇၼိုင်ႈ မိူၼ်ၼင်ႇၶႆႇၵႆႇလႄႈၶႆႇပဵတ်းၼႃႇ။ ပေႃးဢၼ်လီမႃးတၢင်းၼႃႈ ၵေႃႈဢၼ်လီတေႁႅင်းဢိတ်းၼိုင်ႈ၊ ပေႃးဢၼ်ႁၢႆႉမႃးတၢင်းၼႃႈ ၵေႃႈဢၼ်ႁၢႆႉတေႁႅင်းဢိတ်းၼိုင်ႈ။ ဢၼ်လီတင်းဢၼ်ႁၢႆႉ မိူၼ်ႁိုဝ်ၵၼ်ၼႆ ႁဝ်းမႃးတူၺ်း 85 ၼေႃႈ။ ပေႃး 85 ပေႃးဝႃႈတူဝ်ႁႃႈမႃးဢွၼ်တၢင်းလႄႈ လႆႈဝႃႈ 85 ၵေႃႈၶႅမ်ႉမူတ်းၼႃႇ။ ၵူၺ်းၵႃႈ ပေႃး 58 သမ်ႉၼႃႇ ဢၼ်ႁၢႆႉမႃးဢွၼ်တၢင်း ၸင်ႇၵွႆႈမီးဢၼ်လီၼႃႇ။ ႁဵတ်းၸိူင်ႉၼႆ မၼ်းၵေႃႈ ႁဝ်းလူဝ်ႇၸႂ်ႉ ၽႅတ်ႉထူဝ်းၺၢၼ်ႇ ထတ်းသၢင်တူၺ်းဝႃႈ တူဝ်ႁၢႆႉမႃးဢွၼ်တၢင်းႁႃႉ တူဝ်လီမႃးဢွၼ်တၢင်း ႁေႃးလႆႈဝႃႈ ပိူင်ႈၵၼ်ၵႃႈႁိုဝ် တႅၵ်ႇတၢင်ႇၵၼ်ၵႃႈႁိုဝ် ပိူင်ႈၵၼ်ၵႃႈႁိုဝ်ၼႆ ဢိတ်းဢွၼ်ႇၼႆႉ မိူၼ်ၼင်ႇၶႆႇၵႆႇလႄႈၶႆႇပဵတ်းၵူၺ်း။ ၵႂၢမ်းမၢႆမၼ်းၵေႃႈ ပိူင်ႈၵၼ်ဢိတ်းဢွၼ်ႇၼိုင်ႈ ပိူင်ႈတႄႉပိူင်ႈ တႄႉပိူင်ႈၼမ် ၵႃႈၼၼ်ႉၼႃႇ။ ပေႃးႁဝ်းႁူႉဝႃႈ တူဝ်ၼပ်ႉသွင်တူဝ်ၼႆႉ ပေႃးၸပ်းၵၼ်ၼႆ ပဵၼ်ႁိုဝ်လႃႇၼႆ မိူၼ်ၵၼ်ၶႃႈ။ တူဝ်ၼပ်ႉ ၽွၼ်းလီမၼ်းမိူၼ်ၵၼ် ၽွၼ်းႁၢႆႉမၼ်းမိူၼ်ၵၼ်။ ၵူၺ်းၵႃႈ ဢၼ်တူဝ်ဢၼ်လီမႃးဢွၼ်တၢင်းၵေႃႈ ဢၼ်လီတေမႃးဢွၼ်တၢင်း၊ ပေႃးတူဝ်ႁၢႆႉမႃးဢွၼ်တၢင်းၵေႃႈ တူဝ်ႁၢႆႉတေမႃး ဢၼ်လွင်ႈႁၢႆႉတေမႃးဢွၼ်တၢင်း။ ၵေႃႈ ဢိတ်းဢွၼ်ႇၼိုင်ႈ ႁဵတ်းၼၼ်ၵူၺ်းၼႃႇ ဢိတ်းဢွၼ်ႇၼိုင်ႈ မၼ်းပေႃးပၢႆပိူင်ႈႁၢင်ႈၵၼ်။ ပေႃးၸိူင်ႉၼၼ် ႁဝ်းတေၸႂ်ႉမၢႆၽူင်း ႁဝ်းလူဝ်ႇလိူၵ်ႈ ႁႂ်ႈပဵၼ်တူဝ်ဢၼ်လီ ဢၼ်လီ။ တူဝ်ဢၼ်လီၼႆႉ တူဝ်လႂ်ၶႃႈလႃႇၼႆ တူဝ်လီၼႆႉ တေပဵၼ် 15 51 24 42 36 63 78 87 46 64 56 65 96 69 ၼႃႇ 78 87 98 89 မၼ်းၵေႃႈပဵၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈ လိူၵ်ႈတူဝ်ၸႂ်ႉဢၼ်လီၵေႃႈ မၼ်းတေလီၵူႈမဵဝ်း၊ ပေႃးတူဝ်ၸႂ်ႉဢၼ်လီၵေႃႈ တေလီၵူႈမဵဝ်း။ ၵမ်းၼႆႉ ႁဝ်းၶႃႈ တေႁေႃးတူၺ်း ၶေႃႈၵႂၢမ်းဢၼ် ၵိုင်ႇထုၵ်ႇ ပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼေႃႈ ၶဝ်လႆႈငိၼ်း ၶေႃႈၵႂၢမ်း ၶႅမ်ႉၶႅမ်ႉ ၶႃႈႁၢင်ႈႁႅၼ်းဝႆႉ မီးယူႇၵဝ်ႈၶေႃႈ။ ၶေႃႈထီႉၼိုင်ႈၼႃႇ ၶေႃႈထီႉၼိုင်ႈၼႆႉ ႁႂ်ႈႁၵ်ႉတူဝ်ၵဝ်ႇ ႁႂ်ႈလုမ်းလႃးတူဝ်ၵဝ်ႇ ႁႂ်ႈပူၵ်းပွင်တူဝ်ၵဝ်ႇ ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ပေႃးႁဝ်းဝႃႈ လူဝ်ႇမူၼ်ႉမႄး ၵေႃႈႁႂ်ႈမူၼ်ႉမႄးတီႈတူဝ်ၵဝ်ႇဢွၼ်တၢင်း၊ ပေႃးႁဝ်းဝႃႈလူဝ်ႇပူၵ်းပွင် ၵေႃႈႁႂ်ႈပူၵ်းပွင်တူဝ်ၵဝ်ႇဢွၼ်တၢင်း၊ ပေႃးႁဝ်းဝႃႈလူဝ်ႇႁဵတ်းသင်ၼႆ ႁႂ်ႈႁဵတ်းတီႈတူဝ်ၵဝ်ႇဢွၼ်တၢင်း။ ပေႃးႁဝ်းဢမ်ႇတူၺ်းတူဝ်ၵဝ်ႇ ပေႃးႁဝ်းလႃႈလီႈၸႂ်ႉတူဝ်ၵဝ်ႇ ၸရိူဝ်ႈၸရႃႇၵေႃႈ ပေႃးထဝ်ႈမႃး ႁဝ်းတေလႆႈၶၢမ်ႇတၢမ်ႇၶၢမ်ႇဝူတ်ႈမၼ်း။ လွင်ႈဝႃႈႁဝ်းၸႂ်ႉတူဝ်ၵဝ်ႇၼမ်ၼႃႇဢလႃး ပေႃးထဝ်ႈမႃး တေတုၵ်ႉၶၶၢၼ်ၸႂ်။ ပေႃးႁဝ်းမီးၵႃး ပေႃးႁဝ်းၸႂ်ႉၵႃးႁဝ်း ၸရိူဝ်ႈၸရႃႇၼႆ ပေႃးႁိုင်မႃး ၵႃးႁဝ်းၵေႃႈတေၵွႆ၊ ပေႃးၵွႆမႃး ႁဝ်းၵေႃႈလႆႈႁေႃႈၵႃးၵွႆ ၵွင်ႈပဵၼ်ၵႃးႁဝ်း။ ပေႃးႁဝ်းႁေႃႈလေႃႉ ႁဝ်းႁေႃႈၸရိူဝ်ႈၸရႃႇ လေႃႉၼၼ်ႉၵေႃႈတေၵွႆ၊ လေႃႉၼၼ်ႉ ပေႃးႁိုင်မႃးၵေႃႈ ႁဝ်းတေလႆႈႁေႃႈလေႃႉၵွႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ႁဝ်း မၼ်းပဵၼ်ၶွင်ႁဝ်း၊ ႁဝ်းလူဝ်ႇမေႃပူၵ်းပွင်တူဝ်ၵဝ်ႇ ႁႂ်ႈၸႂ်ႉလႆႈၶၢဝ်းယၢဝ်း။ ႁဝ်းလူဝ်ႇႁၵ်ႉတူဝ်ၵဝ်ႇ လူဝ်ႇလုမ်းလႃးတူဝ်ၵဝ်ႇ ပုၼ်ႈတႃႇၸႂ်ႉလႆႈၶၢဝ်းယၢဝ်း ႁဵတ်းလႄႈ ၼႂ်းၶၢဝ်းယၢဝ်းၼၼ်ႉၵေႃႈ တေပဵၼ်တူဝ်ႁဝ်းဢၼ်ၸႂ်ႉလႆႈၶၢဝ်းယၢဝ်းလႄႈ ဢမ်ႇလူႉဢမ်ႇလႅဝ် ပုၼ်ႈတႃႇၸႂ်ႉၶၢဝ်းယၢဝ်းလႆႈ။ ဢၼ်ၼႆႉႁၵ်ႉတူဝ်ႁဝ်း၊ ႁဝ်းလူဝ်ႇပူၵ်းပွင်တူဝ်ႁဝ်း၊ ႁဝ်းလူဝ်ႇႁၵ်ႉတူဝ်ႁဝ်း၊ ႁဝ်းလူဝ်ႇလုမ်းလႃးတူဝ်ႁဝ်း။ ဢၼ်ၼႆႉ ၶေႃႈထီႉၼိုင်ႈ လမ်ႇလွင်ႈလိူဝ်ပိူၼ်ႈ။ ၶေႃႈထီႉသွင် ဢၼ်လႆႈၵိၼ်ၶဝ်ႈၸွမ်းတႆးၵေႃႉၼိုင်ႈတႃႇ လႆႈၵိၼ်ၼမ်ႉၼဵင်ႈ ၸွမ်းတႆးၵေႃႉၼိုင်ႈပွၵ်ႈၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်တႄႉတႄႉ။ ၵွပ်ႈပိူဝ်ႈဝႃႈ ပဵၼ်ၵေႃႉဢၼ်ႁဝ်းႁၵ်ႉလႄႈၼပ်ႉယမ်။ ပေႃးဝႃႈပဵၼ်ၵေႃႉဢၼ်ႁဝ်းႁၵ်ႉလႄႈၼပ်ႉယမ်ၼၼ်ႉ သင်ဝႃႈႁဝ်းလႆႈၵိၼ်ၶဝ်ႈၸွမ်းၶဝ်ၼိုင်ႈတႃႇ ႁဝ်းၵေႃႈတေဢမ်ႇမီးဝၼ်းလိုမ်း။ ႁဝ်းလႆႈၵိၼ်ၼမ်ႉၼဵင်ႈၸွမ်းၶဝ်ၼိုင်ႈပွၵ်ႈ ႁဝ်းၵေႃႈတေဢမ်ႇမီးဝၼ်းလိုမ်း ၵွပ်ႈပိူဝ်ႈဝႃႈပဵၼ်ၵေႃႉဢၼ်ႁဝ်းႁၵ်ႉလႄႈၼပ်ႉယမ်။ ၼၼ်ႉပဵၼ်ၶေႃႈထီႉသွင်။ ၶေႃႈထီႉသၢမ် ၸဝ်ႈၵဝ်ႇၶႂ်ႈႁဵတ်းသင်ၵေႃႈႁဵတ်းလႃႈ၊ ၵူၺ်းၵႃႈ တၢင်းႁဵတ်းၸဝ်ႈၵဝ်ႇၼၼ်ႉ ယႃႇၽိတ်းသိၼ်ထမ်း ယႃႇၽိတ်းပၵ်းပိူင်။ ပေႃးဢမ်ႇၽိတ်းပၵ်းပိူင် ပေႃးဢမ်ႇၽိတ်းသိၼ်ထမ်းၵေႃႈ ႁဵတ်းလႆႈၶႃႈ။ ႁဵတ်းသင်ၵေႃႈႁဵတ်းလႆႈ ၵူႈၶိင်ႇၵူႈယၢမ်းလႄႈ ႁဵတ်းလႆႈၵူႈတီႈ။ တေႁဵတ်းသင် ႁႂ်ႈဝူၼ်ႉဝႃႈ ယႃႇႁႂ်ႈၽိတ်းသိၼ်ထမ်း လႄႈ ယႃႇႁႂ်ႈၽိတ်းပၵ်းပိူင်။ ပေႃးဝႃႈယူႇတီႈလႂ် တေႁဵတ်းသင်ၼႆ ႁႂ်ႈၶုၵ်းၸႂ်လႆႈ တွင်ႇမၼ်းၽိတ်းသိၼ်ထမ်း ၸွင်ႇမၼ်းၽိတ်းပၵ်းပိူင် ႁႂ်ႈဝူၼ်ႉတူၺ်းသွင်ဢၼ်ၼႆႉၵူၺ်း။ ပေႃးဝႃႈပၵ်းပိူင်ၵေႃႈဢမ်ႇၽိတ်း သိၼ်ထမ်းၵေႃႈဢမ်ႇၽိတ်း ပေႃးၼႆၵေႃႈ ႁဵတ်းလႆႈၵူႈတီႈ ႁဵတ်းလႆႈၵူႈယၢမ်း ႁဵတ်းလႆႈတႃႇသေႇၶႃႈ။ တၢင်းသိူဝ်းၸႂ်ၼၼ်ႉ ၸဝ်ႈၵဝ်ႇလူဝ်ႇလႆႈႁဵတ်းဢဝ်ၵေႃႉလဵဝ်။ ၵွပ်ႈဝႃႈ တၢင်းသိူဝ်းၸႂ်ၼႆႉ ၽႂ်ဢမ်ႇႁဵတ်းပၼ်ႁဝ်းလႆႈ။ ထႅင်ႈၶေႃႈၼိုင်ႈၵေႃႈ ယႃႇပေပၼ်ၶၢဝ်းယၢမ်း တၢင်းသိူဝ်းၸႂ် ပူၼ်ႉၵႂႃႇလၢႆလၢႆ။ ႁဵတ်းႁႂ်ႈတူဝ်ၵဝ်ႇမီးတၢင်းသိူဝ်းၸႂ်ၼၼ်ႉ ယူႇတီႈတူဝ်ၸဝ်ႈၵဝ်ႇ ႁႂ်ႈႁဵတ်းဢဝ်ႁင်းၵူၺ်း။ ၼႆၶႃႈဝႃႈၼေႃႈ။ ဢေႃႈၶႃႈ။ ၶေႃႈထီႉသီႇ ၶေႃႈထီႉသီႇဝႃႈ သူပ်းၵူၼ်းၼႆႉ သူပ်းၵူၼ်းႁဝ်းၼႆႉ ပဵၼ်ပေႃႈလဵင်ႉႁဝ်း၊ သူပ်းၵူၼ်းႁဝ်းၼႆႉ ပဵၼ်မႄႈလဵင်ႉႁဝ်း၊ သူပ်းၵူၼ်းၼႆႉ ပဵၼ်သြႃႇႁဝ်း၊ သူပ်းၵူၼ်းၼႆႉ ပဵၼ်ယႂ်ႇလိူဝ်တူဝ်ႁဝ်းၼႆဝႃႈ။ ပေႃးႁဝ်းလၢတ်ႈဢွၵ်ႇၵႂႃႇယဝ်ႉၼႆ ၶေႃႈၵႂၢမ်းတီႈႁဝ်းလၢတ်ႈၵူႈၶေႃႈၼၼ်ႉ မၼ်းၶိုၼ်းမႃးမီးၽွၼ်းလီတီႈတူဝ်ႁဝ်းၶိုၼ်း လႄႈ ၶိုၼ်းလႆႈ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းထႆးၶဝ်လၢတ်ႈဝႃႈ ၼႃႇ သူပ်း ၼႃႇ သူပ်းၼႆႉ ၵႂၢမ်းၼႆႉ ပဵၼ်ၼၢႆးဝႃႈ၊ ၵၢႆးၼၼ်ႉ ပဵၼ်မၢဝ်ႇ။ ပေႃးပိၼ်ႇၵႂၢမ်းတႆးႁဝ်းဝႃႈ တူဝ်ၼၼ်ႉ ပဵၼ်ၶႃႈ၊ ၵႂၢမ်းၼၼ်ႉ ပဵၼ်ၸဝ်ႈ။ မိူဝ်ႈႁဝ်းလၢတ်ႈဢွၵ်ႇၵႂႃႇၼႆ ၶေႃႈၵႂၢမ်းၵူႈၶေႃႈၼၼ်ႉ ပဵၼ်ဢၼ်ယႂ်ႇလိူဝ်တူဝ်ႁဝ်း ၼႃႇ။ ႁဝ်းလူဝ်ႇၶိုၼ်းတွင်းဝႆႉ ၶေႃႈၵႂၢမ်းဢၼ်ၸဝ်ႈၵဝ်ႇလႆႈလၢတ်ႈၵႂႃႇၸိူဝ်းၼၼ်ႉ လႄႈ ၶိုၼ်းထတ်းသၢင်ၶိုၼ်းတူၺ်း ၼႃႇ ၵွပ်ႈပိူဝ်ႈၶေႃႈၵႂၢမ်းဢၼ်ၸဝ်ႈၵဝ်ႇလၢတ်ႈ ၸွင်ႇမေႃတႅမ်ႈႁိုဝ်။ ႁႂ်ႈၶဝ်တႅမ်ႈၵေႃႉလဵဝ်လႄႈ၊ ႁႂ်ႈၶဝ်တႅမ်ႈၵေႃႉလဵဝ်လႄႈ။ ၶဝ်မေႃတႅမ်ႈမႃး တႅမ်ႈပၼ်မႃး ၵမ်းၶႃႈ ပေႃႈမႄႈပီႈၼွင်ႉၶဝ်။ မေႃတႅမ်ႈ တီႈဝႆႉ လူင်းဝီႇ လူင်းဝီႇ ၼႄလူင်းပၢင် ပႃးဢိတ်း။ ဝၢၼ်ႈလႂ် မိူင်းသုၼ် မိူင်းသုၼ် ပဵၼ်ၼႂ်းဝဵင်းမၼ်း။ ယူႇတၢင်းပၼ်ဢလိၼ်ႇဝၢၼ်ႈ။ ဢၼ်ၵွပ်ႈၼၼ်လႄႈ ၶေႃႈၵႂၢမ်းၼိုင်ႈၶေႃႈၵေႃႈ လႆႈဝႃႈ မီးၵႃႈၶၼ်ယႂ်ႇတႄႉတႄႉ ပေႃးတေလၢတ်ႈၼႆၵေႃႈ ႁႂ်ႈပဵၼ်ၽွၼ်းလီ ပုၼ်ႈတႃႇၵူၼ်းထွမ်ႇမၼ်းၼႃႇ။ ၼႆႉပဵၼ်ၵူၼ်းပိူၼ်ႈသွၼ်ၵၼ်ၼႂ်းႁူင်းႁဵၼ်းၶႃႈၼႃႇ။ ၵမ်းၼႆႉသမ်ႉ ၶေႃႈထီႉႁႃႈ မၢၵ်ႇႁိၼ်ၼႃႇ မၢၵ်ႇႁိၼ်လပ်ႉၽႃႉၼၼ်ႉ မၢၵ်ႇႁိၼ်လပ်ႉၽႃႉၼႆႉ ႁဵတ်းႁႂ်ႈၽႃႉၽၢႆလႆႈၵူႈမၢၵ်ႇ။ မၢၵ်ႇႁိၼ်လပ်ႉၽႃႉၼႆႉ ႁဵတ်းႁႂ်ႈမိတ်ႈၽၢႆလႆႈၵူႈမၢၵ်ႇ။ မၢၵ်ႇႁိၼ်လပ်ႉၽႃႉၼႆႉ ႁဵတ်းႁႂ်ႈႁွၵ်ႇဝႃႈလႅဝ်းဝႃႈ ၸိူဝ်းၼႆႉ ၽၢႆလႆႈၵူႈမၢၵ်ႇ ယွၼ်ႉဝႃႈ မၢၵ်ႇႁိၼ်လပ်ႉၽႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်လၢတ်ႈၵႂၢမ်း ၵူၼ်းဢၼ်ဢွၵ်ႇပၼ်တၢင်းႁူႉၼႆႉ ၶဝ်ပဵၼ်မိူၼ်မၢၵ်ႇႁိၼ်လပ်ႉၽႃႉၼႃႇ မိူၼ်မၢၵ်ႇႁိၼ်လပ်ႉၽႃႉ။ ပေႃးမီးၵူၼ်းႁေၵေႃႉ ၶိုၼ်းၶတ်းဝႃႈ ပေႃးၸဝ်ႈၵဝ်ႇမေႃလၢတ်ႈပဵၼ်ၵႃႈၼၼ်ႉ ပေႃးၸဝ်ႈၵဝ်ႇဢုပ်ႇလႆႈ လၢတ်ႈလႆႈပဵၼ်ၵႃႈၼၼ်ႉ ၸိုင်ၸဝ်ႈၵဝ်ႇဢမ်ႇၵႂႃႇႁဵတ်းလႃႇၼႆ။ ပေႃးလၢတ်ႈၸိူင်ႉၼႆၼႆႉ ပဵၼ်ၶေႃႈၵႂၢမ်းဢၼ်ၽိတ်းတေႃႇမၢၵ်ႇႁိၼ်ၶႃႈဢေႃႈ။ ပဵၼ်ဢၼ်ၶေႃႈၵႂၢမ်းၽိတ်းတေႃႇမၢၵ်ႇႁိၼ်ၶႃႈ။ မၢၵ်ႇႁိၼ်ၼႆႉ ၶၢမ်ႇသုမ်းၶၢမ်ႇသဵင်ႈတူဝ်မၼ်းသေလႄႈ ႁဵတ်းႁႂ်ႈလႅဝ်းၽၢႆ ၽႃႉၽၢႆ မိတ်ႈၽၢႆ။ မၢၵ်ႇႁိၼ်ၼႆႉ လႆႈယွမ်းၵႂႃႇ တေႃႇထိုင်ပေႃးသဵင်ႈတင်းလုၵ်ႈၶႃႈဢေႃႈ။ ၵူၺ်းၵႃႈ လႅဝ်းၽၢႆ မိတ်ႈၽၢႆၼၼ်ႉၵေႃႈ လႆႈၶိုဝ်းမၢၵ်ႇႁိၼ်ႁေ ၸင်ႇၵွႆႈၽၢႆၶႃႈ။ ၵူၼ်းႁဝ်းၶႃႈ ဢၼ်ၶၢမ်ႇႁႃတၢင်းႁူႉႁေ ထတ်းသၢင်ႁေ ၵဵပ်းဢဝ်တီႈဢိတ်းတီႈဢွတ်းႁေ မႃးလၢတ်ႈတၢင်းႁူႉၵူႈလွင်ႈလွင်ႈၵေႃႈ မိူၼ်မၢၵ်ႇႁိၼ်ၼၼ်ႉၶႃႈဢေႃႈ။ မိူၼ်မၢၵ်ႇႁိၼ်လပ်ႉၽႃႉ။ ၵူၼ်းတင်းလၢႆ ဢၼ်လႆႈထွမ်ႇၶေႃႈၵႂၢမ်းလႄႈ လႆႈတၢင်းႁူႉ ၵႂႃႇၸႂ်ႉတိုဝ်းပဵၼ်ၽွၼ်းလီတူဝ်ၵဝ်ႇသမ်ႉ မိူၼ်မိတ်ႈ မိူၼ်ႁွၵ်ႇ မိူၼ်လႅဝ်း လပ်ႉၽၢႆၽၢႆသေလႄႈ လႆႈၵႂႃႇၸႂ်ႉတိုဝ်းၼႂ်းၼႃႈတီႈၵၢၼ်ငၢၼ်း မိူၼ်ၼၼ်ၶႃႈ။ ပေႃးၸိူင်ႉၼၼ် ႁဝ်းၶႃႈဝႃႈ မိတ်ႈၵေႃႈဢမ်ႇလူဝ်ႇသႄႉမၢၵ်ႇႁိၼ်၊ လႅဝ်း ႁွၵ်ႇ ၽႃႉ ၸိူဝ်းၼႆႉၵေႃႈ ဢမ်ႇလူဝ်ႇလႃႇမၢၵ်ႇႁိၼ်လႃးလႃး။ ၵွပ်ႈပိူဝ်ႈဝႃႈ မၢၵ်ႇႁိၼ်လပ်ႉၽႃႉ မၢၵ်ႇႁိၼ်လပ်ႉၼၼ်ႉ ပၼ်ႁႂ်ႈၽႃႉၽၢႆ ပၼ်ႁႂ်ႈလႅဝ်းၽၢႆ ပၼ်ႁႂ်ႈႁွၵ်ႇၽၢႆ မိတ်ႈၽၢႆလႆႈ။ ၵူၼ်းၵူႈၵေႃႉ ဢၼ်ဢွၵ်ႇမႃးလၢတ်ႈပၼ်တၢင်းႁူႉ တီႈၸိူဝ်ႉၶိူဝ်းတူဝ်ၵဝ်ႇၵေႃႈ ဢမ်ႇၸႂ်ႈဝႃႈ ယူႇလၢႆလၢႆႁေလၢတ်ႈၵေႃႈဢမ်ႇၸႂ်ႈ၊ ၵႂႃႇႁႃဢၢၼ်ႇၼႂ်းလိၵ်ႈ ၵႂႃႇထွမ်ႇၼႂ်းၶၢဝ်ႇ ၵဵပ်းဢဝ်တင်းၸေႈႁေ တင်းၵမ်တႅမ်ႈႁေ မၢႆမႃး ၸူႉမႃး ႁွမ်မႃးႁေ မႃးလၢတ်ႈ ႁႂ်ႈၵူၼ်းတူဝ်ၵဝ်ႇ ႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇလႆႈ ပဵၼ်ၵူၼ်းဢၼ်ၶိုတ်းၵၢပ်ႈၶိုတ်းပၢၼ်လႄႈ မီးတၢင်းႁူႉ တွၼ်ႈတႃႇၼႂ်းတူင်ႇဝူင်း ၸိူဝ်ႉၶိူဝ်းၽႂ်မၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ယွၼ်းမဵတ်ႉတႃႇဝႃႈ မၢၵ်ႇႁိၼ်လပ်ႉၽႃႉၼႃႇ ၵေႃႈႁဵတ်းၵျေးၸူးပၼ် ၽႃႉၶဝ် လႅဝ်းၶဝ် မိတ်ႈၶဝ် ႁွၵ်ႇၶဝ် ၸိူင်ႉၼၼ်ၶႃႈဢေႃႈ။ ၵူၼ်းဢၼ်လၢတ်ႈပၼ်တၢင်းႁူႉၵေႃႈ မိူၼ်မၢၵ်ႇႁိၼ်လပ်ႉၽႃႉၼၼ်ႉၶႃႈ။ ၵူၼ်းဢၼ်ထွမ်ႇမၼ်းၵေႃႈၼႃႇ မႅၼ်ႈတင်းၸဝ်ႈၵဝ်ႇၵေႃႈဢဝ် ဢမ်ႇမႅၼ်ႈၵေႃႈဢမ်ႇဢဝ် ယႃႇႁႂ်ႈလႆႈသႄႉၵၼ် ယႃႇႁႂ်ႈလႆႈၼႄးၵၼ် ၼႃႇၶႃႈ။ ၶေႃႈထီႉႁႃႈ ၶေႃႈထီႉႁူၵ်း ၶေႃႈထီႉႁူၵ်း ထႅင်ႈၶေႃႈၼိုင်ႈ မၢၵ်ႇပွင်းလူမ်းၼႆႉ လုၵ်ႈၼိုင်ႈလႄႈလုၵ်ႈၼိုင်ႈ သႂ်ႇလူမ်းလႆႈဢမ်ႇပဵင်းၵၼ်ၶႃႈ။ မၢၵ်ႇပွင်းလူမ်း ဢၼ်ႁဝ်းပဝ်ႇႁႂ်ႈမၼ်းပဵၼ်မၢၵ်ႇပွင်းလူမ်းမႃးၼႆႉ မၢၵ်ႇပွင်းလူမ်း လုၵ်ႈၼိုင်ႈလႄႈလုၵ်ႈၼိုင်ႈၼႆႉ လူမ်းမၼ်းဢမ်ႇသႂ်ႇပဵင်းၵၼ်လႆႈၶႃႈ။ သင်ဝႃႈႁဝ်းတိုင်ႈမၢၵ်ႇပွင်းလူမ်းတဵမ်တဵမ်ႁေ ပွႆႇၶိုၼ်ႈၽႃႉၵေႃႈ တၢင်းၶိုၼ်ႈသုင် မၼ်းၵေႃႈဢမ်ႇပဵင်းၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇပွင်ႇၸႂ်ဝႃႈ မၢၵ်ႇပွင်းလူမ်း လူမ်းမၼ်းသႂ်ႇလႆႈဢမ်ႇပဵင်းၵၼ်ၶႃႈ လုၵ်ႈၼိုင်ႈလႄႈလုၵ်ႈၼိုင်ႈ။ ပေႃးႁဝ်းမႃးတႅၵ်ႈၼင်ႇ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈတုၵ်ႉၶ ဢမ်ႇပဵင်းၵၼ်ၶႃႈ။ လွင်ႈတုၵ်ႉၶၼႆႉ မၼ်းဢမ်ႇပဵင်းၵၼ်၊ လွင်ႈယိူၼ်ႉၵၼ်ႈၵေႃႈ မၼ်းဢမ်ႇပဵင်းၵၼ်၊ လွင်ႈတုၵ်ႉၶၵေႃႈ မၼ်းဢမ်ႇပဵင်းၵၼ်ၼႃႇ။ မၢင်ၵေႃႉ တေယိူၼ်ႉလႆႈၼမ်ယူႇ၊ မၢင်ၵေႃႉ ဢမ်ႇယိူၼ်ႉလႆႈၼမ်၊ မၢင်ၵေႃႉ ယိူၼ်ႉလႆႈၶၢဝ်းယၢဝ်းယူႇ၊ မၢင်ၵေႃႉ ဢမ်ႇယိူၼ်ႉလႆႈၶၢဝ်းယၢဝ်း။ မၼ်းပဵၼ်သၽႃႇဝ မိူၼ်မၢၵ်ႇပွင်းလူမ်း ဢၼ်ႁဝ်းပဝ်ႇလူမ်းၶဝ်ႈၵႂႃႇတဵမ်တဵမ်ၼၼ်ႉၼႃႇ။ မၢၵ်ႇပွင်းလူမ်း လုၵ်ႈၼိုင်ႈလႄႈလုၵ်ႈၼိုင်ႈ မၼ်းၵေႃႈသႂ်ႇလူမ်းပဵင်းၵၼ်ဢမ်ႇလႆႈ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ႁပ်ႉတၢင်းတုၵ်ႉၶ လွင်ႈယိူၼ်ႉၵၼ်ႈၼၼ်ႉ ၵေႃႉၼိုင်ႈလႄႈတင်းၵေႃႉၼိုင်ႈၵေႃႈ ဢမ်ႇတၢၼ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပွင်ႇၸႂ်ၼိူဝ်ၵၼ်ဝႃႈ ႁဝ်းလူဝ်ႇမူၼ်ႉမႄးၵၼ်ႁႄလႄႈ ၸွႆႈၵၼ် တိုတ်ႉၵၼ် ၸုင်ၸၼ်ၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်။ လီယဝ်ႉႁႂ်ႈလီထႅင်ႈ၊ ႁူႉယဝ်ႉႁႂ်ႈႁူႉထႅင်ႈ၊ လၵ်းယဝ်ႉႁႂ်ႈလၵ်းထႅင်ႈ၊ လႅတ်းယဝ်ႉႁႂ်ႈလႅတ်းထႅင်ႈ၊ မီးယဝ်ႉႁႂ်ႈမီးထႅင်ႈၼႃႇ။ ႁႂ်ႈမီးၶၼ်ႇတီႇပႃႇရမီႇ ယိူၼ်ႉၵၼ်ႈ ပုၼ်ႈတႃႇၽွၼ်းလီ တႃႇၶၢဝ်းတၢင်းၼႃႈ၊ ႁႂ်ႈယိူၼ်ႉၵၼ်ႈ ဢဝ်မဵတ်ႉတႃႇပႃႇရမီႇ ပုၼ်ႈတႃႇလႆႈလီ ဝၼ်းမိူဝ်းၼႃႈ။ ႁဝ်းလူဝ်ႇ ယႃႇပေလိုမ်း ၵရုၼႃႇ မဵတ်ႉတႃႇတြႃး ႁႄလႄႈ ယူႇၸွမ်း ၼင်ႇလူမ်းပဝ်ႇမၢၵ်ႇပွင်းလူမ်းၼၼ်ႉၶႃႈၼႃႇ။ ယိူၼ်ႉၶၼ်ႇတီႇပႃႇရမီႇ ၸိူင်ႉၼၼ်ၸင်ႇ မၼ်းတေဢမ်ႇ ၸႂ်ဢမ်ႇတုၵ်ႉၶၶႃႈၼႃႇ၊ ၸႂ်တေဢမ်ႇတုၵ်ႉၶၼႃႇ။ တၢင်း ၶေႃႈထီႉႁႃႈ ၶေႃႈထီႉႁူၵ်း တၢင်းသုၵ်ႉၸႂ်ၼႆႉ ပိူၼ်ႈမႃးပၼ်ႁဝ်းလႆႈ ပွၵ်ႈလဵဝ်ၵူၺ်း။ ၵူၺ်းၵႃႈ ဢၼ်ပၼ်တၢင်းသုၵ်ႉၸႂ် ၼမ်လိူဝ်ပိူၼ်ႈၶမ်ႉ တူဝ်ၸဝ်ႈၵဝ်ႇၼႆႉ ၶိုၼ်းပၼ်တၢင်းတုၵ်ႉၶ ၸႂ်ၸဝ်ႈၵဝ်ႇ၊ ၸႂ်ၸဝ်ႈၵဝ်ႇ ၶိုၼ်းပၼ်တၢင်းတုၵ်ႉၶ တူဝ်ၸဝ်ႈၵဝ်ႇၼႆႉ ၶၢဝ်းယၢဝ်းလႄႈ ၼမ်လိူဝ်ပိူၼ်ႈ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်၊ ပေႃးႁဝ်းဢမ်ႇမေႃပွႆႇဝၢင်းၼႃႇ၊ ပိူၼ်ႈဝႃႈ မိတ်ႈပိူၼ်ႈၼၼ်ႉ မႃးတႅင်းႁဝ်းပွၵ်ႈလဵဝ်ၵူၺ်းၼႃႇ။ ၵူၺ်းၵႃႈ မိတ်ႈၸဝ်ႈၵဝ်ႇၼႆႉ ၶိုၼ်းထိုဝ်ၸဝ်ႈၵဝ်ႇ တႅင်းၸဝ်ႈၵဝ်ႇသမ်ႉ တႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇပွႆႇဝၢင်းဝႃႈ လွင်ႈၼႆႉၼႆႉ မၼ်းပဵၼ်ၽွၼ်းလီ။ မိူဝ်ႈလႂ် ၶၢမ်ႇတၢင်းပိူၼ်ႈတႅင်းပွၵ်ႈၼိုင်ႈယဝ်ႉၵေႃႈ ႁႂ်ႈမၼ်းၸဵပ်းသေၵေႃႈ တွင်းဝႆႉ၊ ယႃႇႁႂ်ႈလႆႈၶၢမ်ႇတၢင်းၶဝ်တႅင်းထႅင်ႈ။ မိူဝ်ႈၸဝ်ႈၵဝ်ႇၺႃးၸဵပ်းၵေႃႈ ႁႂ်ႈဢဝ်တြႃးယႃႁေဝႃႈ ဢမ်ႇပၼ်ႁႂ်ႈပဵၼ်ထႅင်ႈၼႃႇ၊ ဢမ်ႇပၼ်ႁႂ်ႈတုၵ်ႉၶလႆႈထႅင်ႈ။ လွင်ႈတုၵ်ႉၶၼႆႉ ႁႂ်ႈၺႃးပွၵ်ႈလဵဝ်ၵေႃႈ ႁႂ်ႈတွင်းဝႆႉ သေၵေႃႈ ယႃႇႁႂ်ႈၺႃးတၢင်းတုၵ်ႉၶထႅင်ႈ။ ဢၼ်ၼၼ်ႉ ပိူၼ်ႈဝႃႈ ၶဝ်ႁဵတ်းႁဝ်းၸဵပ်း ၵူၺ်းၵႃႈ ၸႂ်ႁဝ်းယႃႇပေၼိၵ်ႈၸၢၵ်ႈတူဝ်ႁဝ်းၶိုၼ်း၊ တူဝ်ႁဝ်းယႃႇပေႁဵတ်းႁႂ်ႈႁဝ်းၸႂ်တင်းတူဝ်တုၵ်ႉၶၵႂႃႇၶၢဝ်းယၢဝ်းလႆႈ။ သင်ဝႃႈႁဝ်းၺႃးလွင်ႈဢမ်ႇမိူၼ်ၸႂ်ၼႆၵေႃႈ ႁႂ်ႈဢဝ်တြႃးယူတ်းယႃဝႃႈ ယႃႇႁႂ်ႈတူဝ်လႆႈတုၵ်ႉၶၸွမ်းၶၢဝ်းယၢဝ်း၊ ယႃႇႁႂ်ႈၸႂ်လႆႈတုၵ်ႉၶၸွမ်းၶၢဝ်းယၢဝ်း။ ၵႃႈၼႆႉၵူၺ်း ႁဵတ်းလိုမ်းပႅတ်ႈႁေ ဝွတ်ႇပႅတ်ႈႁေ လိုမ်းပႅတ်ႈႁေ။ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇႁူင်းႁဵၼ်းၼႆႉ လုၵ်ႈဢွၼ်ႇႁူင်းႁဵၼ်းၼႆႉ ၶဝ်မီးၶူးသွၼ် ၶဝ်ၵႂႃႇသွၼ်လိၵ်ႈ ၶဝ်တႅမ်ႈလိၵ်ႈၼႆႉ ပေႃးၶဝ်တႅမ်ႈၽိတ်းၼႆ ၶဝ်ၶိုၼ်းဢဝ်တၢင်းႁူဝ်ၶိုၼ်း ထူ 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 ႁေၵေႃႈ ဝွတ်ႇပႅတ်ႈဢၼ်ၽိတ်းၼၼ်ႉ ႁေၶိုၼ်းတႅမ်ႈသမ်ႉသႂ်ႇဢၼ်မၢၼ်ႇၼႃႇ။ ၼၼ်ႉၼႃႇ ၵွပ်ႈတူဝ်ပဵၼ်လုၵ်ႈဢွၼ်ႇႁူင်းႁဵၼ်း မီးၶူးသွၼ် ယင်းတႅမ်ႈၽိတ်းယူႇ။ ႁဝ်းၼႆႉ ႁဝ်းပဵၼ်ၵူၼ်းတီႈၵေႃႉယႂ်ႇယဝ်ႉ ႁေၵေႃႈ တၢင်းဝူၼ်ႉၽိတ်း တၢင်းလၢတ်ႈၽိတ်း တၢင်းဝူၼ်ႉၽိတ်း တၢင်းလၢတ်ႈၽိတ်းၼႆႉ မၢင်ပွၵ်ႈၵေႃႈမီးယူႇ။ ပေႃးဝႃႈမီးမႃးၼႆ ႁႂ်ႈၶိုၼ်းထူပႅတ်ႈၶိုၼ်း၊ ဢၼ်တီႈဝူၼ်ႉၽိတ်း ဢၼ်တီႈလၢတ်ႈၽိတ်းၼႆႉ ထူပႅတ်ႈၶိုၼ်း ယႃႇႁႂ်ႈၽိတ်းထႅင်ႈၼႃႇ၊ ယႃႇႁႂ်ႈၽိတ်းထႅင်ႈ။ ၼင်ႇႁိုဝ်တေဢမ်ႇၽိတ်း ႁႂ်ႈမီးသတိ ဝီႇရိယ သတိပိၺ်ႇၺႃႇ ယူႇၼႂ်းတူဝ်ႁဝ်းတႃႇသေႇ။ ပေႃးႁဝ်းမီးသတိ မီးဝီႇရိယ ဢၼ်ၽိတ်းၼၼ်ႉ တေၵႄႇၵႂႃႇ။ ၼင်ႇႁိုဝ်တေဢမ်ႇၽိတ်း ႁႂ်ႈသတိတႃႇသေႇၼႃႇ၊ ႁဝ်းတေဢမ်ႇလႆႈတႅမ်ႈၽိတ်း။ ပေႃးႁဝ်းတႅမ်ႈၽိတ်းသႂ်ႇတူဝ်ႁဝ်းၼမ်ၼမ်ၼႃႇ မိူၼ်ၵူၼ်းလၢတ်ႈၶၢဝ်ႇ ပေႃးႁဝ်းဢဝ်တၢင်းၽိတ်းၼမ်ၼမ်ၵေႃႈ ဝၢႆးမႃးၵေႃႈ ႁဝ်းၼႅင်ႈၸႂ်ႁႂ်ႈလႆႈတုၵ်ႉၶ။ ၼင်ႇႁိုဝ်တေဢမ်ႇပႃးၶေႃႈၽိတ်း ႁဝ်းၵေႃႈ တေႁႅင်းၵေႃႈ ႁႂ်ႈဝူၼ်ႉ ႁႂ်ႈသတိ သတိ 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 ႁဵတ်းၼႆ ၸင်ႇၵွႆႈႁဵတ်း။ မီးသတိဝႆႉတႃႇသေႇ။ ပၢႆးဝူၼ်ႉဢၼ်ပၼ်တုၵ်ႉၶ ၼႆဝႃႈ။ ပၢႆးဝူၼ်ႉ ၼႆႉပဵၼ်ထႅင်ႈၶေႃႈၶႃႈ။ ပၢႆးဝူၼ်ႉဢၼ်ပၼ်တုၵ်ႉၶ။ မိူဝ်ႈၸဝ်ႈၵဝ်ႇဝူၼ်ႉလႃႈ တုၵ်ႉၶၼႆႉ ပေႃးဝူၼ်ႉၸိူင်ႉၼႆၼႆႉ ႁႂ်ႈၼႅတ်ႈလိုမ်းပႅတ်ႈ ယႃႇပေဝူၼ်ႉသိုပ်ႇ။ ၶၢဝ်းယၢမ်းဢၼ်ဝူၼ်ႉႁႂ်ႈလႆႈပၼ်တၢင်းတုၵ်ႉၶၸႂ်ၼႆႉ ယႃႇႁႂ်ႈမၼ်းပူၼ်ႉ 5 မိၼိတ်ႉ။ ယႃႇႁႂ်ႈပူၼ်ႉ 5 မိၼိတ်ႉ။ ပေႃးပူၼ်ႉ 5 မိၼိတ်ႉၼႆ မၼ်းတေႁဵတ်းႁႂ်ႈႁဝ်းဝူၼ်ႉသမ်ႉ ဝူၼ်ႉသမ်ႉ ဝူၼ်ႉသမ်ႉ ပေႃးႁိုင်မႃး မၼ်းတေတိူဝ်ႉၶိူၵ်ႈပၢႆးယူႇလီႁဝ်း။ မိူဝ်ႈလႂ်ႁဝ်းလႆႈဝူၼ်ႉမႅၼ်ႈလွင်ႈတုၵ်ႉၶၸႂ်ၼႃႇ လွင်ႈတုၵ်ႉၶၸႂ်ၼၼ်ႉၼႃႇ ပေႃးႁဝ်းဝူၼ်ႉမႅၼ်ႈၼႆၵေႃႈ ယႃႇႁႂ်ႈမၼ်းႁိုင် ထိုင် 5 မိၼိတ်ႉ ယႃႇႁႂ်ႈႁိုင် ႁႂ်ႈၼႅတ်ႈလႅၵ်ႈလၢႆႈပႅတ်ႈလွင်ႈဝူၼ်ႉတုၵ်ႉၶၼၼ်ႉ ၵႂႃႇပဵၼ်ဝူၼ်ႉလွင်ႈၵျေႃႇၵမ်းလဵဝ်။ ဢၼ်တိုၵ်ႉဝူၼ်ႉလွင်ႈတုၵ်ႉၶၼၼ်ႉ ႁႂ်ႈၼႅတ်ႈၶၢႆႉပၢႆးဝူၼ်ႉဢၼ်ၼၼ်ႉႁေ ၵႂႃႇဝူၼ်ႉလွင်ႈၵျေႃႇၵျေႃႇၵမ်းလဵဝ်။ လွင်ႈတုၵ်ႉၶၼၼ်ႉ ယႃႇပေဝူၼ်ႉႁိုင်။ ပေႃးၽႂ်ဝူၼ်ႉႁိုင် 1 ဝၼ်းၼႆႉ ပေႃးဝူၼ်ႉ 5 မိၼိတ်ႉ ပူၼ်ႉၵႂႃႇတၢင်းပုၼ်ႉၼႆႉ တေတိူဝ်ႉၶိူၵ်ႈပၢႆးယူႇလီၵူၼ်းႁဝ်း။ ယႃႇႁႂ်ႈမၼ်းလႆႈဝူၼ်ႉႁိုင်။ သင်ဝႃႈဝူၼ်ႉၶဝ်ႈမႃးလွင်ႈလႂ် ပေႃးလူဝ်ႇလႆႈႁႆႈၵေႃႈ ႁႆႈၵမ်းလဵဝ် ႁႂ်ႈၼမ်ႉတႃဢွၵ်ႇၵႂႃႇႁေၵေႃႈ မၼ်းတေပေႇတေႃးသၵႂႃႇ။ ပေႃးလူဝ်ႇလႆႈႁွင်ႉၵေႃႈ ယူႇၼႂ်းႁူးလုၵ်း ယူႇၼႂ်းႁူး ယူႇၼႂ်းထမ်ႈ ယူႇၼႂ်းႁွင်ႈ ယူႇၼႂ်းႁွင်ႈ ယူႇတီႈပိူၼ်ႈဢမ်ႇႁၼ် ပိူၼ်ႈဢမ်ႇယိၼ်းႁေလႄႈ ႁွင်ႉလင်လင် လူမ်းၵေႃႈတေပေႇၵႂႃႇ။ မိူဝ်ႈလႂ်လႄႈ ထၢႆႇထေးဢဝ်လူမ်း ဢၼ်တီႈၶမ်ဢူၵ်းၶမ်ၸႂ် ဢွၵ်ႇၵႂႃႇပႅတ်ႈ။ ပေႃးလူဝ်ႇႁႆႈၵေႃႈ ႁႆႈႁႅင်းႁႅင်း၊ ပေႃးလူဝ်ႇႁွင်ႉၵေႃႈ ႁွင်ႉႁႅင်းႁႅင်း ႁႂ်ႈပူၼ်ႉပႅတ်ႈႁေ မၼ်းတေဢမ်ႇပၼ်တုၵ်ႉၶႁဝ်းထႅင်ႈၼႆ။ လွင်ႈဢၼ်ႁဝ်းလႆႈဝူၼ်ႉၺႃး မဵဝ်းလႂ်တီႈႁဝ်းလႆႈဝူၼ်ႉၺႃး ဝူၼ်ႉမႅၼ်ႈလွင်ႈတုၵ်ႉၶၸႂ် ယႃႇပေဝူၼ်ႉႁိုင်၊ ယႃႇႁႂ်ႈမၼ်းတၼ်းထိုင် 5 မိၼိတ်ႉၼႃႇ။ ယႃႇပေပၼ်ၸႂ်လမ်ႁိုင် 5 မိၼိတ်ႉ။ ၸႂ်လမ်ၵေႃႈယဝ်ႉ တေႃးသဢွၵ်ႇၵေႃႈယဝ်ႉ ဝူၼ်ႉလွင်ႈတုၵ်ႉၶၵေႃႈယဝ်ႉ ယႃႇႁႂ်ႈမၼ်းတၼ်းထိုင် 5 မိၼိတ်ႉၼႃႇ။ ပေႃးႁဝ်းဝူၼ်ႉၼႃႇ ပဵၼ်ၸူဝ်ႈမူင်းၸူဝ်ႈမူင်း တိုၵ်ႉၸႂ်လမ်ႁေ ၼွႆႉၸႂ် တုၵ်ႉၸႂ် ၶမ်ၸႂ် ၵပ်ႉၸႂ်ၼႆ ဢူၵ်းႁဝ်းတေၸဵပ်းမႃး။ ပေႃးၸဵပ်းမႃးၼႆ လိူတ်ႈၼႂ်းႁူဝ်ၸႂ်ႁဝ်းၼႆႉ တေၵၢမ်ႇႁေၵေႃႈ ပဵၼ် တိူဝ်ႉၶိူၵ်ႈပၢႆးယူႇလီ။ ပေႃးႁိုင်မႃး တေပဵၼ်ႁူဝ်ၸႂ်ၸဵပ်းၼႃႇ၊ ႁူဝ်ၸႂ်ၸဵပ်း ၵွပ်ႈပိူဝ်ႈဝႃႈ ဝူၼ်ႉၶၢဝ်းယၢဝ်းၼႃႇ။ ၶၢဝ်းယၢမ်းလႂ်လႄႈ ႁဝ်းဝူၼ်ႉလွင်ႈတုၵ်ႉၶလႂ် ႁဝ်းၺႃးလွင်ႈတုၵ်ႉၶ ပေႃးၺႃးၼႆ မွၵ်ႈ 5 မိၼိတ်ႉၼႆ ႁႂ်ႈလႅၵ်ႈလၢႆႈ ႁႂ်ႈလႆႈၵမ်းလဵဝ်။ သင်ဝႃႈ တီႈယူႇတီႈၼၼ်ႈ ဢၼ်လူမ်းတီႈၼၼ်ႈ မၼ်းၸၢင်ႈလႅၵ်ႈလၢႆႈၼႆ ပေႃးတူဝ်ႁဝ်းၶၢႆႉလႆႈၵေႃႈ ႁႂ်ႈၶၢႆႉၵႂႃႇၼင်ႈတၢင်းၼွၵ်ႈႁိူၼ်းၼႃႇ။ ပေႃးၼႂ်းႁိူၼ်းၼႆႉ ပေႃးၼႂ်းႁိူၼ်းတီႈၼႂ်းၵၢင်ႁိူၼ်းၼႆႉ သင်ဝႃႈသိုပ်ႇၼင်ႈထႅင်ႈလႂ်ၵေႃႈ တေယိၼ်းထႅင်ႈလႂ်ၵေႃႈ ၵႂႃႇၼင်ႈတီႈႁွင်ႈၸၢႆးၶႃး ၵႂႃႇၼင်ႈၼိူဝ်ၸၢၼ်းၼႃႇ မၼ်းတေလႆႈလူမ်းတၢင်းၼွၵ်ႈႁေ တူၺ်းတွင်ႉၽႃႉ တူၺ်းၼႃႈမိူင်းႁေၵေႃႈ တေလႅၵ်ႈလၢႆႈလူမ်းႁဝ်းပႅတ်ႈၼႃႇ။ ပေႃးဝႃႈယူႇၼွၵ်ႈႁိူၼ်းၼၼ်ႉ ယိၼ်းၸႂ်ဢမ်ႇသပၢႆးၸႂ်ၼႆၵေႃႈ ႁႂ်ႈၶဝ်ႈမႃးၼႂ်းႁိူၼ်း မႃးၼႂ်းတီႈယူႇ တီႈႁဵတ်းၵၢၼ်ၸဝ်ႈၵဝ်ႇ ႁႂ်ႈမႃးထူၺ်ႈၸႂ်ယၢဝ်းယၢဝ်းၼႃႇ၊ ထူၺ်ႈၸႂ်ယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ႁဵတ်းၼႆ ႁႃႈၵမ်း 10 ၵမ်းၼႃႇ။ ႁဵတ်းၼၼ်ၵေႃႈ တေပေႇ ဢၼ်မိူဝ်ႈႁဝ်းဝူၼ်ႉၺႃးလွင်ႈတုၵ်ႉၶၼၼ်ႉ တေပေႇၵႂႃႇ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ႁႂ်ႈဢွၵ်ႇႁႅင်းၼႆႉ ဢွၵ်ႇႁႅင်းၼႆႉ ႁႂ်ႈႁိူဝ်ႇဢွၵ်ႇၵူႈဝၼ်းၵူႈဝၼ်း။ ပေႃးတူဝ်ၸဝ်ႈၵဝ်ႇလႆႈႁဵတ်းႁႂ်ႈတူဝ်ႁဝ်းၼႆႉ ဢွၵ်ႇႁိူဝ်ႇလႆႈၵူႈဝၼ်းၼေႃႈ ပၢႆးဝူၼ်ႉႁဝ်းၵေႃႈ တေၸိုၼ်ႈသႂ်ၼႃႇ။ 1 ဝၼ်းၼေႃႈ ၼိုင်ႈပွၵ်ႈၼႃႇ ပေႃးပဵၼ်လႆႈ ႁႂ်ႈႁဵတ်းႁႂ်ႈဢွၵ်ႇႁိူဝ်ႇၼႃႇ။ ႁဵတ်းၵၢၼ်သင်ၵေႃႈယဝ်ႉ ယုၵ်ႉဢၼ် မိူၼ်ၸိူင်ႉဢွၵ်ႇႁႅင်းၼၼ်ႉၼႃႇ ယုၵ်ႉၶျႃး ယုၵ်ႉၶျႃးၼႃႇ ဢမ်ႇၼၼ်ၵေႃႈ ႁဵတ်းၸိူင်ႉႁိုဝ်ၵေႃႈလႆႈ ဢွၵ်ႇႁႅင်းႁႂ်ႈလႆႈမီးႁိူဝ်ႇဢွၵ်ႇ 1 ဝၼ်းၼိုင်ႈပွၵ်ႈ။ ၶၢဝ်းယၢမ်းမၼ်း လၢႆမိၼိတ်ႉၵေႃႈလႆႈ 15 မိၼိတ်ႉႁႃႉ 45 မိၼိတ်ႉႁႃႉ ၵမ်းႁဝ်းပဵၼ်လႆႈ ပေႃးႁဵတ်းႁႂ်ႈႁိူဝ်ႇဢွၵ်ႇလႆႈ ပေႃးၼႆၸိုင် မိူဝ်ႈႁဝ်းလူဝ်ႇဝူၼ်ႉသင်ၵေႃႈ ပၢႆးဝူၼ်ႉႁဝ်းၼၼ်ႉ တေဢွၵ်ႇမႃး ပၢႆးဝူၼ်ႉၶႅမ်ႉ ပၢႆးဝူၼ်ႉၸိုၼ်ႈသႂ် ပၢႆးဝူၼ်ႉမူတ်းသႂ်။ ပေႃးႁဝ်းၼင်ႈႁေ တင်းဝၼ်းတင်းဝၼ်း ႁိူဝ်ႇၵေႃႈဢမ်ႇလႆႈဢွၵ်ႇ ပေႃးၼႆ လိူတ်ႈၼႂ်းဢွၵ်းဢေႃတေတုင်။ ပေႃးလိူတ်ႈတုင်ယဝ်ႉၼႆ တႃႇတေဝူၼ်ႉလႆႈၼၼ်ႉ လႆႈၸႂ်ႉၶၢဝ်းယၢမ်း ႁိုင်ႁိုင် ၸင်ႇၵွႆႈဝူၼ်ႉလႆႈ။ ဝူၼ်ႉလႆႈၵေႃႈ မၼ်းဝူၼ်ႉလႆႈၵႂႃႇၵႆ မၼ်းဝူၼ်ႉလႆႈၶၢဝ်းယၢဝ်းၼႃႇ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈဢွၵ်ႇႁႅင်းႁိူဝ်ႇဢွၵ်ႇ။ ၵူၼ်းဢၼ်လၢတ်ႈၵႂၢမ်းလႆႈပဵၼ်ၸူဝ်ႈမူင်းၸူဝ်ႈမူင်း ဢမ်ႇၵိုတ်းဢမ်ႇလိုဝ်ႈလႄႈ ဢမ်ႇၶွင်ႉဢမ်ႇၶမ်ၼၼ်ႉ ၵွပ်ႈပိူဝ်ႈဝႃႈ ႁႅင်းၼႂ်းလိူတ်ႈဢွၵ်းဢေႃၶဝ်ၼႆႉ လဵင်ႉလႆႈၵူႈတီႈၶႃႈ။ လိူတ်ႈၵူၼ်းၼၼ်ႉ မၼ်းယူႇတီႈပွတ်ႇ၊ ပွတ်ႇဢဝ်ၶိုၼ်ႈတီႈႁူဝ်ၸႂ်၊ ႁူဝ်ၸႂ်ဢဝ်ၶိုၼ်ႈၸွမ်းသၢႆလိူတ်ႈ၊ သၢႆလိူတ်ႈၶိုၼ်ႈတီႈၵွင်ႈၵေႃႈ၊ ၵွင်ႈၵေႃႈၶိုၼ်ႈမိူဝ်းထိုင်ၸိၵ်းႁူဝ် ၵႂႃႇၼႂ်းသဵၼ်ႈဢွၵ်းဢေႃ။ သဵၼ်ႈဢွၵ်းဢေႃၵူႈသဵၼ်ႈ ၶိုၼ်းသူင်ႇလိူတ်ႈဢွၵ်ႇၵႂႃႇ ၶိုၼ်းၵႂႃႇထိုင်တီႈပွတ်ႇ ၵႂႃႇၶိုၼ်းထိုင်တီႈတူဝ်ၶိင်း။ မိူဝ်ႈလိူတ်ႈႁဝ်းလႅၼ်ႈလႆႈလီၼၼ်ႉ ႁဝ်းတေဝူၼ်ႉသင်ၵေႃႈ ပွင်ႇၸႂ်ငၢႆႈ လႅင်းၸႂ်ငၢႆႈ ၸိုၼ်ႈသႂ်လႄႈ လၢတ်ႈဢွၵ်ႇမႃးပဵၼ်ၶေႃႈၵႂၢမ်းၵေႃႈ ၸိုၼ်ႈသႂ်။ တေလၢတ်ႈ 1 ၸူဝ်ႈမူင်း 2 ၸူဝ်ႈမူင်းၵေႃႈ လၢတ်ႈဢမ်ႇသဵင်ႈလႆႈ ၵွပ်ႈပိူဝ်ႈဝႃႈ တူဝ်ၶိင်းမၼ်းလႆႈဢုၼ်ႇၶိူင်ႈဝႆႉၼႃႇ။ ပိူၼ်ႈႁွင်ႉဝႃႈ ဢုၼ်ႇၶိူင်ႈတူဝ်ၶိင်းဝႆႉတဵမ်ထူၼ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼိုင်ႈဝၼ်းၼိုင်ႈပွၵ်ႈ ထၢင်ႇဝႃႈပွင်ပဵၼ်လႆႈၼႃႇ ႁႂ်ႈလႆႈဢွၵ်ႇႁႅင်းပၼ် ၶၢဝ်းယၢမ်း 45 မိၼိတ်ႉၵေႃႈလႆႈ 30 မိၼိတ်ႉၵေႃႈလႆႈ။ ပေႃးႁဝ်းလူဝ်ႇဝူၼ်ႉသင် ႁဝ်းတေဝူၼ်ႉလႆႈၸႅင်ႈလႅင်းလႄႈ ၸိုၼ်ႈသႂ် ငၢႆႈငၢႆႈလီလီၶႃႈ။ မိူဝ်ႈၼႆႉ ၵဵပ်းဢဝ် လၢႆတီႈလၢႆတၢင်း မႃးဢုပ်ႇပေႃႈမႄႈပီႈၼွင်ႉၶဝ် ၵႃႈၼႆႉၵွၼ်ႇၶႃႈၼေႃႈ။ ၶႃႈ သႅင်မိူင်းလီၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။